ႁၼ်ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၽူႈပၼ်ႁႅင်း သျၢၼ်းရေႇတီႇဢူဝ်ႇဢွၼ်ႇလၢႆး လႄႈ မႅပ်ႉရေႇတီႇဢူဝ်ႇ FM 99 မႅၵ်ႉၵႃႇႁိူတ်ႉ ႁဝ်းၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ တႃႇဝူင်ႈၼႆႉ ႁဝ်းၶႃႈလႆႈႁၢင်ႈႁႅၼ်းၶေႃႈမုၼ်း တၢင်းႁူႉၵႅမ်တူဝ် ၵဵဝ်ႇလူၺ်ႈလွင်ႈၼၢင်းယိင်း လႄႈ ၼမ်ႉၵတ်ႉၽူႈဢွၼ်ႁူဝ် မႃးၽၢၵ်ႇတွၼ်ႈထိုင်ပၼ် ပေႃႈမႄႈပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ ပေႃးမႃးတူၺ်းငဝ်းလၢႆးၼႂ်းၵူႈမိူင်းမိူင်း တေလႆႈႁၼ်ဝႃႈ မီးလွင်ႈပိုတ်ႇတိုဝ်ႉတၢင်း ႁႂ်ႈၼၢင်းယိင်းၶဝ်ႈႁူမ်ႈႁဵတ်းသၢင်ႈ ၼႂ်းၶၵ်ႉတွၼ်ႈၵၢၼ်မိူင်း လႄႈ ၵၢၼ်ၼႂ်းတူင်ႇဝူင်းၼမ်မႃး။ ဢိၵ်ႇတင်း ၵၢၼ်ပဵၼ်ၽူႈဢွၼ်ႁူဝ် ၼႂ်းဢိူင်ႇ ၼႂ်းပွၵ်ႉလႄႈသင် ၼႂ်းႁေႃႁိူၼ်းလႄႈသင် ၼမ်မႃးသေမိူဝ်ႈၵူႈပွၵ်ႈ။ ၼႂ်းမိူင်းႁဝ်းၶႃႈၵေႃႈ မိူဝ်ႈပီ 2013 ၼီႈၼၼ်ႉ ၼၢင်းယိင်းမီးတိုဝ်ႉတၢင်း တႃႇၶဝ်ႈႁူမ်ႈႁဵတ်းသၢင်ႈ ၼႂ်းၶၵ်ႉတွၼ်ႈၵၢၼ်မိူင်း 8%။ ၵူၺ်းတႄႇဢဝ်ၼႂ်းပီ 2019 မႃးၼၼ်ႉ မီးသုၼ်ႇၶဝ်ႈႁူမ်ႈ 24.5% ထိုင် 30%။ ႁၼ်လႆႈဝႃႈ မီးသုၼ်ႇၼမ်ၶိုၼ်ႈမႃး သေမိူဝ်ႈဢွၼ်တၢင်းတႄႉတႄႉ။ ပၢင်လိူၵ်ႈတင်ႈ ၼႂ်းပီ 2020 ၼီႈၼႆႉၵေႃႈ ႁၼ်လႆႈဝႃႈ ၼၢင်းယိင်းၶဝ်ႈႁူမ်ႈ ပဵၼ်ၼေႃႇတႅၼ်းၽွင်း ယူႇတင်းၼမ်။ တႃႇၼၢင်းယိင်း တေၶဝ်ႈႁူမ်ႈႁဵတ်းသၢင်ႈ ၼႂ်းၶၵ်ႉတွၼ်ႈၵၢၼ်မိူင်း ၼမ်တိူဝ်းမႃးထႅင်ႈလႄႈ ပဵၼ်မႃးၽူႈတၢင်တူဝ် ဢမ်ႇၼၼ် ၽူႈဢွၼ်ႁူဝ်ၼၼ်ႉ တေလႆႈၽိုၵ်းႁႂ်ႈမီးၼမ်ႉၵတ်ႉၽူႈဢွၼ်ႁူဝ် ဝႃႈၼင်ႇၼႆ။ ၼၢင်းယိင်းၵေႃႉပဵၼ်ၽူႈဢွၼ်ႁူဝ်ၼၼ်ႉ တေလႆႈမီးၼမ်ႉၵတ်ႉ ၸိူင်ႉၼင်ႇပႃႈတႂ်ႈၼႆႉ။ ၼိုင်ႈ ပၼ်ၶၢဝ်းယၢမ်း တႃႇလွင်ႈၼႃႈၵၢၼ် လႄႈ လွင်ႈသုၼ်ႇတူဝ် ၵိုင်ႇငၢမ်ႇၵၼ်။ ႁဵတ်းၼႃႈၵၢၼ် တႃႇဝၢၼ်ႈမိူင်း လႄႈ တူင်ႇဝူင်းၵူၼ်း လႆႈတဵမ်ထူၼ်ႈ လူၺ်ႈဢမ်ႇၵႂႃႇတိူဝ်ႉၶိူၵ်ႈ ၼႂ်းၼႃႈႁိူၼ်း။ မေႃယႅၵ်ႈလွင်ႈၼႃႈၵၢၼ် လႄႈ လွင်ႈသုၼ်ႇတူဝ် ဢမ်ႇဢဝ်မႃးသုၼ်ႇလေႃးၵၼ်သေ ႁဵတ်းႁႂ်ႈတိူဝ်ႉၶိူၵ်ႈ ၼႂ်းၼႃႈၵၢၼ် ဢမ်ႇၼၼ် ၼႂ်းၼႃႈႁိူၼ်း။ သွင် မေႃႁႃလွၵ်းလၢႆး ၵႄႈလိတ်ႈပၼ်ႁႃ မေႃႁဵတ်းသၢင်ႈၸွမ်းငဝ်းလၢႆး။ သင်ဝႃႈ ထူပ်းလွင်ႈယၢပ်ႇၽိုတ်ႇ ၼႂ်းၼႃႈၵၢၼ်ႁိုဝ် ၼႂ်းၼႃႈႁိူၼ်းၼႆ တေလႆႈဝူၼ်ႉႁႃလၢႆးၵႄႈလိတ်ႈ တူၺ်းငဝ်ႈႁၢၵ်ႈပၼ်ႁႃၼၼ်ႉပဵၼ်သင်၊ တေၸၢင်ႈၸႂ်ႉလွၵ်းလၢႆးသင်သေၵႄႈလိတ်ႈ၊ တေဢမ်ႇလႆႈတၢင်ႇတၢင်းၽိတ်း ၵေႃႉၼိုင်ႈလႄႈၵေႃႉၼိုင်ႈ။ သင်ဝႃႈ ၼႃႈၵၢၼ်ဢၼ်ဝၢင်းၽႅၼ်ဝႆႉၼၼ်ႉ ဢမ်ႇပဵၼ်မႃးၸွမ်းၼင်ႇၽႅၼ်ၵၢၼ်ဢၼ်ဝၢင်းဝႆႉၼႆ တေလႆႈပိၼ်ႇၽႅၼ်ၵၢၼ် ႁႂ်ႈၶိုတ်းတၼ်းလႄႈ ႁႂ်ႈၸွမ်းငဝ်းလၢႆး။ သၢမ် ပဵၼ်ၽူႈႁပ်ႉထွမ်ႇလီလႄႈ မီးလွင်ႈမၼ်ႈၸႂ် တႃႇတႅပ်းတတ်း။ သင်ဝႃႈ ၵူၼ်းမိူင်းႁိုဝ် ၵူၼ်းၼႂ်းၼႃႈႁိူၼ်း မီးပၢႆးဝူၼ်ႉမႂ်ႇမႂ်ႇ ဢမ်ႇၼၼ် မီးလွင်ႈၶႂ်ႈပၼ်တၢင်းႁၼ်ထိုင် ၼိူဝ်ၼႃႈၵၢၼ်ၼႆၸိုင် တေလႆႈပၼ်ၶၢဝ်းယၢမ်းႁပ်ႉထွမ်ႇသေ ပၼ်ၶေႃႈႁၼ်ထိုင်ဝႃႈ လီႁဵတ်းယူႇႁိုဝ် ဢမ်ႇလီႁဵတ်း။ ပေႃးၵူၼ်းမိူင်းႁိုဝ် ၵူၼ်းၼႂ်းၼႃႈႁိူၼ်း ႁဵတ်းၽိတ်းသေလွင်ႈလွင်ႈၼႆ တေလႆႈတွင်ႈထၢမ်လႄႈ ႁပ်ႉထွမ်ႇပၼ်လွင်ႈတၢင်းဢၼ်ပဵၼ်မႃး။ ပိၵ်ႉသမ်ႉဝႃႈ ၽိတ်းႁိုဝ် မၢၼ်ႇမႅၼ်ႈႁိုဝ်ၵေႃႈယႃႇ တေလႆႈႁပ်ႉထွမ်ႇယဝ်ႉၵွၼ်ႇ ၸင်ႇၵွႆႈတႅပ်းတတ်းလႄႈ သပ်းလႅင်းၼႄဝႃႈ မၼ်းၽိတ်းႁိုဝ် မၢၼ်ႇမႅၼ်ႈ။ တေဢမ်ႇလႆႈပဵၼ်ၵူၼ်းႁပ်ႉထွမ်ႇၽၢႆႇလႂ်ၽၢႆႇၼိုင်ႈၵူၺ်း၊ တေလႆႈႁပ်ႉထွမ်ႇတင်းသွင်ၽၢႆႇ။ သီႇ ပဵၼ်တီႈတိုင်ပၢင်ႇလီ။ သင်ၵူၼ်းမိူင်းႁိုဝ် ၵူၼ်းၼႂ်းႁိူၼ်း မီးလွင်ႈယၢပ်ႇၽိုတ်ႇ ဢမ်ႇၼၼ် မီးလွင်ႈတုၵ်ႉၸႂ်သေ မႃးတိုင်ပၢင်ႇၼႆ တေလႆႈႁပ်ႉထွမ်ႇပၼ်သေ ပၼ်တၢင်းႁၼ်ထိုင် ၼိူဝ်လွင်ႈယၢပ်ႇၽိုတ်ႇ ဢၼ်ၵူၼ်းၵေႃႉၼၼ်ႉလႆႈထူပ်းဝႆႉ။ ပိၵ်ႉသမ်ႉဝႃႈ ၵူၼ်းၵေႃႉၼၼ်ႉ တေဢဝ်ႁိုဝ် ဢမ်ႇဢဝ်ႁိုဝ်ၵေႃႈယႃႇ တေဢမ်ႇလႆႈၸႂ်လမ်ၼိူဝ်ၵူၼ်းၵေႃႉၼၼ်ႉ ၵွပ်ႈဢမ်ႇဢဝ်ၸွမ်းၼင်ႇတၢင်းႁၼ်ထိုင်ၸဝ်ႈၵဝ်ႇ။ ပေႃးယဝ်ႉ ပၼ်ႁႃဢၼ်ၵူၼ်းၵေႃႉၼၼ်ႉမႃးတိုင်ပၢင်ႇၼၼ်ႉ တေလႆႈၵဵပ်းဝႆႉပဵၼ်လွင်ႈလပ်ႉ ယွၼ်ႉဝႆႉၸႂ်လႄႈ ၸင်ႇမႃးတိုင်ပၢင်ႇ။ ႁႃႈ မေႃၵပ်းသိုပ်ႇတိတ်းတေႃႇ။ မေႃၵပ်းသိုပ်ႇတိတ်းတေႃႇ ၽၢႆႇၵၢၼ်ပၢႆးမိူင်း ၵၢၼ်ပၢႆးမၢၵ်ႈမီး ၵၢၼ်တူင်ႇဝူင်းလႄႈ ၵၢၼ်ၼႂ်းၼႃႈႁိူၼ်း။ ၵၢၼ်ၵပ်းသိုပ်ႇၼၼ်ႉ တေလႆႈမေႃၸႂ်ႉၶေႃႈၵႂၢမ်းယဵၼ်ငႄႈ လၢတ်ႈၶေႃႈၵႂၢမ်းႁႂ်ႈသဵင်ၸႅင်ႈ လၢတ်ႈႁႂ်ႈပွင်ႇၸႂ်တႅၵ်ႇလႅင်း။ တေလႆႈမေႃတူၺ်းငဝ်းလၢႆး တူၺ်းတီႈတူၺ်းတၢင်းသေလၢတ်ႈ၊ ၶႂ်ႈလၢတ်ႈသင်လၢတ်ႈၼၼ်ႉ တေဢမ်ႇလႆႈပဵၼ်။ တေလႆႈဝူၼ်ႉပႃးဝႃႈ ပေႃးလၢတ်ႈၵႂႃႇယဝ်ႉၼၼ်ႉ တေပဵၼ်ၼမ်ႉတွၼ်းႁိုဝ် ၽွၼ်းၸႃႉ တႃႇတူဝ်ၸဝ်ႈၵဝ်ႇလႄႈ ၵူၼ်းတင်းၼမ်။ တႃႇႁဵတ်းႁႂ်ႈဝၢၼ်ႈမိူင်းလႄႈ ၼႃႈႁိူၼ်းၶိုၼ်ႈယႂ်ႇၼၼ်ႉ တေလႆႈမီးလွင်ႈၵပ်းသိုပ်ႇၵၼ်ယူႇတႃႇသေႇ။ တွၼ်ႈတႃႇလူတ်းယွမ်းလွင်ႈပွင်ႇၸႂ်ၽိတ်းၼိူဝ်ၵၼ်ၼၼ်ႉ တေလႆႈမီးလွင်ႈၵပ်းသိုပ်ႇလီ။ သင်လွင်ႈၵပ်းသိုပ်ႇဢမ်ႇလီၼႆ ပေႃးၼႂ်းၵၢၼ်မိူင်းၵေႃႈ ၸၢင်ႈပဵၼ်ပၢင်တိုၵ်းသိုၵ်းသိူဝ်၊ ၼႂ်းၼႃႈႁိူၼ်းၵေႃႈ ၸၢင်ႈတႅၵ်ႇယၢႆႈၵၼ်။ ဢမ်ႇဝႃႈယိင်းႁိုဝ်ၸၢႆး တႃႇပဵၼ်မႃးၽူႈဢွၼ်ႁူဝ်လီၼၼ်ႉ တေလႆႈတႄႇၽိုၵ်းမႃး ၸဵမ်ၼႂ်းမုင်ႉႁေႃႁိူၼ်း။ သင်ဢမ်ႇၸၢင်ႈပူၵ်းပွင်ၼႂ်းၼႃႈႁိူၼ်းႁႂ်ႈမူၼ်းၼႆ တႃႇတေမႃးပူၵ်းပွင်ဝၢၼ်ႈမိူင်းႁႂ်ႈၶိုၼ်ႈယႂ်ႇၼၼ်ႉ တေဢမ်ႇပဵၼ်လႆႈ။ လွင်ႈသိုဝ်ႇသၢၼ်တေႃႇၵူၼ်းၼႂ်းႁိူၼ်း ယင်းဢမ်ႇပဵၼ်လီလႆႈၼႆ တႃႇတေသိုဝ်ႇသၢၼ်တေႃႇၵူၼ်းတၢင်းၼွၵ်ႈၵေႃႈ တေယၢပ်ႇလႄႈ တႃႇတေပဵၼ်လႆႈၽူႈဢွၼ်ႁူဝ်လီၼၼ်ႉ ၶႂ်ႈႁႂ်ႈၽိုၵ်းပဵၼ်ၽူႈၵပ်းသိုပ်ႇသိုဝ်ႇသၢၼ်လီ ဝႃႈၼႆ။ တႃႇဝူင်ႈၼႆႉ ၶေႃႈမုၼ်းဢၼ်ႁဝ်းၶႃႈလႆႈမႃးၽၢၵ်ႇတွၼ်ႈထိုင်ပၼ်တႄႉၵေႃႈ ပဵၼ်ၼမ်ႉၵတ်ႉၽူႈဢွၼ်ႁူဝ်တွၼ်ႈၼိုင်ႈ မီးယူႇႁႃႈၶေႃႈ။ တႃႇဝူင်ႈၼႃႈ တေပဵၼ်တွၼ်ႈသွင် တေမီးထႅင်ႈယူႇႁႃႈၶေႃႈမိူၼ်ၵၼ်။ တင်းမူတ်းတေမီးယူႇ 10 ၶေႃႈ တႃႇတေပဵၼ်မႃးၽူႈဢွၼ်ႁူဝ်လီၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ ႁဝ်းၶႃႈလႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ womeninleadership.com။ ယုမ်ႇယမ်ဝႃႈ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ သင်မီးတီႈၽိတ်းတီႈပိူင်ႈၼႆ ၶႅၼ်းတေႃႈပွႆႇဝၢင်းၶႂၢင်းပၼ် ဢမ်ႇၼၼ် ပၼ်ၶေႃႈမုၼ်းမေးမႃး ၼႂ်းလၢႆးၵၢၼ်ႁဝ်းၶႃႈလႆႈၶႃႈဢေႃႈ။ တႃႇဝူင်ႈၼႆႉ ၶႃႈႁဝ်းၵွင်တိပ်ႉၵႅဝ်ႈ လၢႆးၵၢၼ်ႁႅင်းၸႂ်ယိင်း တေယွၼ်းမိူဝ်းၵွၼ်ႇၶႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။